မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႆႉ တွၼ်ႈၼႆႉၶႃႈ သၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၽူႈၸၢႆးၵေႃႉၼိုင်ႈ ၼွႆႉဢူၵ်းမွင်ၸႂ် ၵႂႃႇႁၵ်ႉမႅၼ်ႈၺႃး ၼၢင်းယိင်းၵေႃႉၼိုင်ႈ လႆႈသဵင်ႈငိုၼ်းၵႂႃႇၸွမ်းတင်းၼမ်တင်းလၢႆ လိုၼ်းသုတ်း တၢင်းႁၵ်ႉၵေႃႈဢမ်ႇဢွင်ႇမၢၼ်ၼႆၶႃႈ။ ထိုင်တီႈလႆႈယူႇဝႆႉတီႈသႃလႃးႁိမ်းတၢင်း လိုၼ်းသုတ်းၵေႃႈမီးၵေႃႉပဵၼ်မႄႈၼႆယဝ်ႉၼႆ မႃးႁပ်ႉဢဝ်မၼ်းၸၢႆးပွၵ်ႈႁိူၼ်းၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၼၢင်းယိင်းၵေႃႉၼိုင်ႈ ဝူၼ်ႉၼမ်ၶမ်ၸႂ် ယွၼ်ႉၵွပ်ႈပိူဝ်ႈမီးၵၢၼ်မီးငၢၼ်းႁဵတ်း ႁဵဝ်ႇၵေႃႈထိုင်တီႈပေႃးဝူၼ်ႉပွတ်းၵႂႃႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ပဵၼ်ၵူၼ်းရယွင်း ဢႃႇယုလႆႈ 43 ပီ။ မၼ်းၸၢႆးၼႆႉၵေႃႈ လၢတ်ႈၼႄၵႂၢမ်းၼႂ်းဢူၵ်းၼႂ်းၸႂ်ၼၼ်ႉၶႃႈၼႃႇၼေႃႈ ဝႃႈလႆႈၵႂႃႇႁၵ်ႉမႅၼ်ႈၺႃး ၼၢင်းယိင်းသၢဝ် ၸၢဝ်းရယွင်းၵေႃႉၼိုင်ႈၶႃႈ။ ၶဝ်ၼႆႉၵေႃႈ ႁၵ်ႉၵၼ်မႃး ၶၢဝ်းတၢင်းၵေႃႈ ႁိုင်မွၵ်ႈ 2 ပီ ၸိူင်ႉၼႆဝႃႈ။ မိူဝ်ႈၽွင်းတီႈႁၵ်ႉၵၼ်မႃးယူႇၸိူင်ႉၼၼ်ၼႆ မၼ်းၸၢႆးၼႆႉၵေႃႈ တေလႆႈဝႃႈ ယိုၼ်ႈမႅင်ႇငိုၼ်းတီႈၾၢႆႇၼၢင်းယိင်းၼႆႉၼႃႇ ႁူမ်ႈယဝ်ႉၵေႃႈ တေပဵၼ်ယူႇမွၵ်ႈ 2 လၢၼ်ႉဝၢတ်ႇလႆႈ ၸိူင်ႉၼႆၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆ မၼ်းၸၢႆးၼႆႉၵေႃႈ လႆႈႁူႉဝႃႈ ထုၵ်ႇၺႃးလႅၼ်ၼႆၶႃႈဢေႃႈ။ လႅၼ်ထိုင်တီႈႁဵတ်းႁႂ်ႈမၼ်းၸၢႆးၼႆႉ မူတ်းၼိူဝ်ႉမူတ်းတူဝ် မူတ်းသဵင်ႈမူတ်းႁႄႈၼႆ ဢမ်ႇမီးငိုၼ်းလိူဝ်တိတ်းတူဝ်ၶႃႈ လႄႈ ဢမ်ႇမီးတီႈယူႇတီႈၵိၼ်တီႈၵႂႃႇ ဢမ်ႇႁူႉဝႃႈတေၵႂႃႇတီႈလႂ်သင်သင်ၸိူင်ႉႁိုဝ်ၼႆၶႃႈဢေႃႈ။ ထိုင်တီႈလႆႈမႃးယူႇသဝ်းလိုဝ်ႈၼွၼ်းတီႈသႃလႃးႁိမ်းတၢင်း ႁိမ်းသဵၼ်ႈတၢင်းသၢႆ 36 ဝၢၼ်ႈၼွင်ၽၵ်ႉၼၢမ် ဢိူင်ႇမၢပ်ႉၶၢပ်ႇ ၸႄႈဝဵင်းၼီႇၶူမ်းၽတ်ႉထၼႃး ၸႄႈတွၼ်ႈရယွင်းၼၼ်ႉႁဵတ်းၼႆ။ ၶၢဝ်းယၢမ်းသိုပ်ႇမႃးၶႃႈ ၵေႃႉပဵၼ်မႄႈၶွင်ၽူႈၸၢႆးၵေႃႉၼႆႉ လႆႈႁူႉၶၢဝ်ႇငၢဝ်းဝႃႈ လုၵ်ႈတူဝ်ၸဝ်ႈၵဝ်ႇၼႆႉ လႆႈယူႇဝႆႉတီႈသႃလႃးႁိမ်းတၢင်းၼႆၵေႃႈ ပဵၼ်ဢၼ်မႆႈဢူၵ်းမႆႈၸႂ်ၼေႃႈ မႃးၶူဝ်ၸႂ်မႄႈၼႆၶႃႈလႄႈၼေႃႈ။ ၵေႃႈမႃးႁႃလုၵ်ႈၸၢႆးဢေႃႈၼႄႇ။ ပေႃးဝႃႈမႃးႁႃယဝ်ႉၼႆ လုၵ်ႈၸၢႆးၼႆႉၵေႃႈ ထိုင်တီႈၶုပ်ႉၶဝ်ႇႁေၵေႃႈ ဝႆႈမႄႈၵမ်းလဵဝ် ဝႆႈမႄႈၵမ်းလဵဝ် ႁဵတ်းၼႆၶႃႈဢေႃႈ။ တင်းသွင်ၼႆႉၵေႃႈ တေလႆႈဝႃႈ ယိပ်းမိုဝ်းၵၼ် ၵွတ်ႇၵၼ် ႁႆႈၼႄၵၼ်ႁေၼႆ လီၶေႃးၶူမ်ၼႃႇၼႆၶႃႈဝႃႈ။ ၵေႃႉပဵၼ်မႄႈၼႆႉၵေႃႈ လၢတ်ႈတင်းၼမ်ႉတႃဝႃႈ ငိုၼ်းတင်းၼမ်တင်းလၢႆ တီႈဢၼ်သုမ်းၵႂႃႇၼၼ်ႉၶႃႈၼႃႇ ၵမ်ႈပႃႈၼမ်ၵေႃႈ ပဵၼ်ငိုၼ်းၶွင်မႄႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉဢႃႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ တၢင်းႁၵ်ႉမႄႈၼႆႉ မၼ်းယိုင်ႈယႂ်ႇၼၼ်ႉၼႃႇ ၵေႃႈဝၢင်းၶႂၢင်းပၼ်လုၵ်ႈၸၢႆးယူႇတႃႇသေႇဝႃႈ။ ၵေႃႈယွၼ်းႁႂ်ႈလုၵ်ႈၸၢႆးၼႆႉ ပွၵ်ႈမႃးတႄႇတင်ႈၽဝၸၢတ်ႈပၢၼ်မႂ်ႇ တင်ႈၼႃႈတင်ႈတႃ ၶတ်းၸႂ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ သိုပ်ႇၵႂႃႇၶႃႈၼႃႇလုၵ်ႈၼႆ မႄႈတႄႉၵေႃႈလၢတ်ႈၸိူင်ႉၼၼ်ၼႆဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ ၾၢႆႇၼၢင်းယိင်းၼႆႉၵေႃႈ လႆႈမႃးလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ်ၶႃႈၼေႃႈဝႃႈ မၼ်းၼၢင်းၼႆႉ လႆႈႁူႉၸၵ်းၵၼ်တင်းၽူႈၸၢႆးၵေႃႉၼႆႉ တၢင်းဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ။ မၼ်းၼၢင်းၼႆႉၵေႃႈ လၢတ်ႈတႄႇၸဵမ်မိူဝ်ႈတႄႇတႄႇမၼ်းၼၼ်ႉၵမ်းလဵဝ်ဝႃႈၼႃႇ ဝႃႈမၼ်းၼၢင်းၼႆႉ လူဝ်ႇၽူႈၸၢႆးၸိူင်ႉႁိုဝ် ၶႂ်ႈလႆႈၸိူင်ႉႁိုဝ် ၶႂ်ႈႁႂ်ႈမၼ်းပဵၼ်ၸိူင်ႉႁိုဝ်ၼႆ ၶႃႈၵေႃႈလၢတ်ႈသိုဝ်ႈသိုဝ်ႈလူး ၶႃႈၵေႃႈလၢတ်ႈလူး ၶႃႈႁႃၽူႈၸၢႆးၼႆႉ ၶႃႈလူဝ်ႇၵူၼ်းမႃးၵမ်ႉထႅမ်ပၼ်ငိုၼ်းၶႃႈ မႃးလူမ်းလႃးတူၺ်းထိုင်ပၼ်လွင်ႈငိုၼ်းလႄႈ ၸိူဝ်းၼႆႉ ၶႃႈလၢတ်ႈၸဵမ်မိူဝ်ႈတႄႇမၼ်းၵမ်းလဵဝ်ဝႃႈဢၼ်ၼႆႉ။ မၼ်းၼၢင်းၼႆႉၵေႃႈ ယွမ်းႁပ်ႉၶႃႈၼေႃႈဝႃႈ လႆႈဢဝ်ငိုၼ်းၾၢႆႇၽူႈၸၢႆးတႄႉ ၵူၺ်းၵႃႈဝႃႈ တင်းၼမ်မၼ်းၼႆႉတႄႉၵေႃႈ မွၵ်ႈ 700,000 ဝၢတ်ႇၵႃႈၼၼ်ႉၵူၺ်း ဢမ်ႇထိုင် 2 လၢၼ်ႉဝၢတ်ႇ ၸွမ်းၼင်ႇတီႈဢၼ်ၾၢႆႇၽူႈၸၢႆးဝႃႈၼၼ်ႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ မၼ်းၼၢင်းလၢတ်ႈပႃးထႅင်ႈဝႃႈ သင်ဝႃႈမၼ်းၼၢင်းမီးငိုၼ်းမိူဝ်ႈလႂ်ၼႆၵေႃႈ ယိၼ်းလီတီႈတေၶိုၼ်းတႅၼ်းပၼ်ဝႃႈ လွင်ႈတၢင်းတီႈဢၼ်လႆႈၵိုတ်းၵႂႃႇ လွင်ႈတၢင်းႁၵ်ႉတၢင်းပႅင်း ဝူင်ႈၵၢင်ၶႃသွင်ၵေႃႉၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ ဢမ်ႇယိူၼ်ႉလႆႈ ၽူႈၸၢႆးၼႆႉ မၼ်းပဵၼ်ၵူၼ်းၸႂ်ႁွၼ်ႉၸႂ်မႆႈႁႅင်းၼႃႇဢလႃးဝႃႈ ဢမ်ႇၶၢမ်ႇလႆႈ ဢမ်ႇၶၢမ်ႇလႆႈတႄႉတႄႉယဝ်ႉၶႃႈဝႃႈ မၼ်းၸႂ်ႁွၼ်ႉၼႃႇဝႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁူႉဝႃႈ ၵေႃႈမီးၾၢႆႇၸွႆႈထႅမ်ၼႆႉၶႃႈၼေႃႈ ပိူၼ်ႈၼႆႉၵေႃႈ လႆႈယိုၼ်ႈမိုဝ်းၶဝ်ႈၸွႆႈ ၽူႈၸၢႆးၵေႃႉၼႆႉၶႃႈၼႃႇ ႁႃတီႈယူႇသဝ်းပၼ်ၸူဝ်ႈၶၢဝ်း ယဝ်ႉၵေႃႈ ႁႃၵၢၼ်ႁႃငၢၼ်းပၼ် ႁႂ်ႈမၼ်းၸၢႆးၼႆႉၵေႃႈ မီးၵၢၼ်မီးငၢၼ်းႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆ တေဢီးလူၽူႈၸၢႆးႁႃႉ ဢီးလူၼၢင်းယိင်း ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢလူဝ်ႇ မိူင်းၵၢင်မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးၼႃႇ ၸိူင်ႉဝႃႈၶႃႈၼေႃႈ။ လွင်ႈၵေႃႉၵူႈဢၼ်ဝႃႈၼႆႉ ၵူၼ်းႁဝ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉ လႆႈၵေႃႉလႆႈၵူႈလီၵေႃႈမီး၊ မၢင်ၵေႃႉၼႆႉ ၺႃးလႅၼ်ၵေႃႈမီးလႄႈ ၸိူင်ႉၼႆၶႃႈၼႃႇ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ဝူၼ်ႉၼမ်ၶမ်ၸႂ် ဢမ်ႇမီးၵၢၼ်မီးငၢၼ်းႁဵတ်း ႁဵတ်းၼႆၶႃႈဝႃႈၼႆ ထိုင်တီႈဝူၼ်ႉပွတ်း။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းဢုတွၼ်းထႃးၼီး လႆႈႁပ်ႉတိူင်ႇလၢတ်ႈၶႃႈၼေႃႈ ယဝ်ႉၵေႃႈ လႆႈၶဝ်ႈၵူတ်ႇထတ်း တီႈႁိူၼ်းလိုဝ်ႈတီႈၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇမၢၵ်ႇၶဵင်ႇ ၸႄႈဝဵင်းမိူင်းၸႄႈတွၼ်ႈ ဢုတွၼ်းထႃးၼီး။ တီႈၼႂ်းႁွင်ႈၼွၼ်းၼၼ်ႉၶႃႈ ၵေႃႈႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းသၢဝ် တႃႇရၼီႇ ဢႃႇယုလႆႈ 33 ပီ ၼွၼ်းလူႉသဵင်ႈသၢႆၸႂ်ဝႆႉယူႇတီႈၼွၼ်းၼၼ်ႉၼႃႇ။ ယဝ်ႉၵေႃႈမီးၼွင်ႉမႃၼႆႉၶႃႈၼႃႇ ၼွင်ႉမႃၼႆႉၵေႃႈ ပဵၼ်ဢၼ်မၼ်းၼၢင်းလဵင်ႉဝႆႉၶႃႈ။ ၵေႃႈဢမ်ႇၵႂႃႇတၢင်းလႂ်ၶႃႈၼႃႇ မၼ်းၵေႃႈႁဝ်ႇၼေႃႈ ယဝ်ႉၵေႃႈပႂ်ႉတူၺ်းၸဝ်ႈမၼ်းၼႆႉ ဢမ်ႇႁၢင်ႇၶႃႈဝႃႈၼႆ။ ပိူၼ်ႈႁၼ်ယဝ်ႉၵေႃႈ ပဵၼ်ဢၼ်ဢီးလူၶေႃးၶူမ်ၸွမ်းၼႃႇ ႁဵတ်းၸိူင်ႉၼႆၶႃႈ။ ဢၼ်ပဵၼ်ၵေႃႉႁၵ်ႉၶွင်ၼၢင်းၵေႃႉဢၼ်သဵင်ႈၵႂႃႇၼၼ်ႉ လၢတ်ႈဝႃႈ ၶဝ်သွင်ၵေႃႉၼႆႉ ၸင်ႇၶိုၼ်းပွင်မႃးယူႇၸွမ်းၵၼ်လႆႈမွၵ်ႈ 2 ဝၼ်းၵႃႈၼၼ်ႉၵူၺ်း ဝၢႆးလင်သေ ၶဝ်မီးလွင်ႈၶွင်ႉၶမ်ၵၼ် ႁဵတ်းၼႆၼၼ်ႉၼႃႇ။ လႆႈႁူႉဝႃႈ မိူဝ်ႈၵၢင်ၼႂ်ၸဝ်ႉၸဝ်ႉ ၽွင်း 3 မူင်းထိုင် 4 မူင်းၼႆႉ ယင်းလႆႈငိၼ်းသဵင်ၶူၼ် ၼၢင်းသၢဝ်ၵေႃႉၼႆႉယူႇၼၼ်ႉၼႃႇၼေႃႈ။ ဢေႃႈ ၽိူဝ်ႇဝႃႈ မိူင်းလႅင်းမႃးယဝ်ႉၼႆ မၼ်းၸၢႆးၵေႃႈတိုၼ်ႇမႃးယဝ်ႉ တေဢွၵ်ႇၵႂႃႇသိုဝ်ႉတၢင်းၵိၼ်ၶႃႈၼေႃႈ။ ၵေႃႈႁူပ်ႉထူပ်းႁၼ်ဝႃႈ ၼၢင်းသၢဝ် တႃႇရၼီႇၼႆႉ လူႉသဵင်ႈသၢႆၸႂ်ၵႂႃႇယဝ်ႉဢႃႈ။ ၵမ်းၼၼ်ႉ မၼ်းၸၢႆးၼႆႉၵေႃႈ လႆႈႁိပ်ႈၼႅတ်ႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉလၢတ်ႈဝႃႈ ၼၢင်းၵေႃႉဢၼ်သဵင်ႈၵႂႃႇၼႆႉ မၼ်းၼၢင်းၼႆႉၵေႃႈ မီးလွင်ႈဝူၼ်ႉၼမ် ယွၼ်ႉၵွပ်ႈပိူဝ်ႈဝႃႈ တူၵ်းၵၢၼ်တူၵ်းငၢၼ်း ဢမ်ႇမီးၵၢၼ်ငၢၼ်းႁဵတ်း ထုၵ်ႇယႃႉလိူၵ်ႈၸၢင်ႈ ႁဵတ်းၼႆၼၼ်ႉၼႃႇၼေႃႈ။ တီႈသႅင်ႇလၢၼ်ႉတၢင်းၵိၼ် ႁဵတ်းၸိူင်ႉၼႆ မိူဝ်ႈ 1 ထိုင် 2 ဝူင်ႈတီႈပူၼ်ႉမႃးၶႃႈ။ ပဵၼ်သမ်ႉဝႃႈ လႆႈၵၢၼ်လႆႈငၢၼ်းမႂ်ႇယဝ်ႉၶႃႈၼႃႇ မိူဝ်ႈဢမ်ႇလၢႆဝၼ်းတီႈပူၼ်ႉမႃး။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ ၵူၺ်းၵႃႈဝႃႈ မၼ်းၼၢင်းၼႆႉၵေႃႈ ယင်းတိုၵ်ႉမီးလွင်ႈ ၸႂ်ဢမ်ႇၵျေႃႇမူၼ်ႈဢမ်ႇသိူဝ်း ယဝ်ႉၵေႃႈ ဝူၼ်ႉၼမ်ၶမ်ၸႂ်ၼၼ်ႉၶႃႈၼႃႇ။ ၾၢႆႇၼိုင်ႈၵေႃႈ ႁမ်ႉၵိၼ်ၼမ်ႉမဝ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆပႃးႁေ မီးတၢင်းပဵၼ်ၸပ်းတူဝ်ပႃး ဢမ်ႇဝႃႈတေပဵၼ်တၢင်းပဵၼ်ယူဝ်းဝၢၼ် တၢင်းပဵၼ်လိူတ်ႈသုင် လၢႆၸိူဝ်းၼႆႉ ႁဵတ်းၼႆၼေႃႈ။ တၢင်းၾၢႆႇယၢတ်ႈပီႈၼွင်ႉၼႆႉၵေႃႈ ဢမ်ႇလႆႈမီးၶေႃႈၶမ်ၸႂ်ႁၢင်ႈၶႃႈၼႃႇ ၵဵဝ်ႇလူၺ်ႈလွင်ႈဢၼ်တီႈမၼ်းၼၢင်းသဵင်ႈၵႂႃႇၼႂ်းပွၵ်ႈၵမ်းၼႆႉၶႃႈ။ ၵေႃႈမီးလွင်ႈတၢင်းယုမ်ႇယမ်ဝႃႈ လႅပ်ႈတေၵဵဝ်ႇၶွင်ႈ တၢင်းပဵၼ်ၸပ်းတူဝ်လႄႈ ၵိၼ်ၼမ်ႉမဝ်း ႁဵတ်းၼႆယဝ်ႉဝႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇၵူတ်ႇထတ်းတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈႁေ ဢွၼ်တၢင်းတီႈတေမွပ်ႈတူဝ်ပၼ်ယၢတ်ႈပီႈၼွင်ႉ ၵႂႃႇႁႅၼ်းလူႇတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈ တေလႆႈဝႃႈၸိူင်ႉႁိုဝ်ၼေႃႈ ပေႃးဝႃႈႁဝ်းၶႃႈမႃးတူၺ်း ပၼ်ႁႃပတိၶၢတ်ႈ ၼႂ်းၽဝၸၢတ်ႈပၢၼ်ၼႆႉ မၼ်းတေလႆႈဝႃႈ မီးၽူႈလႂ်ၽႂ် ၵေႃႉလႂ်ၵေႃႉၼိုင်ႈၵူၺ်းၶႃႈၼေႃႈ တီႈႁူပ်ႉထူပ်းၼႆႉ မၼ်းၵေႃႈမီးတင်းပိူၼ်ႈတင်းႁဝ်းၼႆၶႃႈၼေႃႈ။ ၵမ်းၼၼ်ႉလႄႈ ႁူပ်ႉထူပ်းပၼ်ႁႃပတိၶၢတ်ႈ သင်သေဢမ်ႇဝႃႈၼႆၶႃႈၼႃႇ ဝႆႉၸႂ်ၵႅၼ်ႇၶႅင် ႁဵဝ်ႇၵေႃႈ တေႃႇသူႈၵႂႃႇၼႆႉတႄႉၵေႃႈ ပဵၼ်လွင်ႈတီႈလီၼႆၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်ၼႃႈႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။